သွင်ၵေႃႉ ပႆယုမ်ႇၸွမ်းလင် ၵေႃႉႁူႉသင်သမ်ႉပႃး ထုင်ႉမၢၵ်ႇထုင်ႉယၢမ်းမၼ်းၸွမ်း ၶႄႇယႃႇၽႃႇတိၼ်ယၢင်ႈဝၢင်းႁွမ်း ၵူဝ်လႆႈယိုဝ်းၵၼ်ၵွၼ်ႇဢိူဝ်ႈ။ ၸွင်ႇဝႃႈ ၵူၺ်းၵႃႈ ၼႆႉ ၸဵၼ်ႇၸႃႇလီလီၼႃႇ ၽၢင်သီႇၵူၼ်းလဝ်ႈလွင်ႈၼႃႇ ႁဝ်းမႃးၺႃး ၵေႃႈလၢတ်ႈၸူးၵၼ်ၼေႃႈ ၼွင်ႉၼေႃႈ။ ဢၼ်ၼႆႉ ႁဵတ်းသင်လႃႇ တႃၶွၼ်ႇၼႆႉ ၶႂ်ႈၼွၼ်းၼွၼ်းသူမႃး ဢမ်ႇၼၼ်ဝႃႈ တႃၼွင်ႉဢမ်ႇၵႃႈႁိုဝ် သမ်ႉပေႃးၼွင်ႉဢမ်ႇမႅၼ်ႈသူ တေႃႇၸႂ်လမ်သႃႇ တီႈမေႃပုၵ်ႉမၼ်းယၢဝ်းၼင်ႇၵဝ်ႇ တၢၼ်ႇတၢၼ်ႇႁဝ်းၵေႃႈလီၶႃႈ တဵဝ်းၶႃႈဝၢင်း ပွႆႇပၼ်မဵတ်ႉၸၢမ်ၵေႃႈ ၶပ်ႉၶိုင်ၵွၼ်ႇ ပႃႈၼေႃႈၼွင်ႉၼေႃႈ။ ၸွင်ႇဝႃႈ ပေႃးတဵဝ်းတူၺ်းမၼ်းယၢဝ်း ပေႃးတဵဝ်းၶဝ်ႈမၼ်းယိုၼ်းတႄႉ တၢင်းၶိုၼ်းလႆႈၼွၼ်းယူႇၼေႃႈ မႄႈပဝ်ႇၸၢမ်ယူႇဝႃႈႁင်းႁဝ်း တၢၼ်ႇတၢၼ်ႇယႃႇယႃႇၵၼ်ၼႆ ၼိုင်ႈၵွၼ်ႇၵႂႃႇၼေႃႈ ယွၼ်ႉမႄႈၸၢမ်ပဝ်ႇ တွၼ်ႈပီႈၼွင်ႉမႃးထွမ်ႇသဵင်ၵေႃႈ ၵမ်းသူလႄႈတၢင်းႁဝ်း ၶွင်ပိူၼ်ႈပေႃးသမ်ႉမိူဝ်ႈယဝ်ႉ တၢၼ်ႇတၢၼ်ႇ ပွႆႇႁၢင်ႈပေႃးႁၢင်ႈ ၵိုတ်းဝႆႉၸုမ်းပီႈၸုမ်းၼွင်ႉ ၸိူဝ်းၸႃႉႁိူၼ်းၸမ်ၶဝ်။ ၸွင်ႇဝႃႈ ပႆၵႂႃႇတၢၼ်ႇၵႂၢမ်းလၢတ်ႈ ၸူးပီႈၸူးၼွင်ႉ ၽွင်းမိူဝ်ႈၶိုၼ်းၶမ်ႈလိုၵ်ႉလမ် လၢတ်ႈၵႂၢမ်းၼမ် ႁဝ်းၵေႃႈတၢၼ်ႇထွႆ ၵွပ်ႈပိူဝ်ႈတီႈဝႃႈ လၢတ်ႈၵႂႃႇၼမ်ၼႃႇ ပုၵ်ႈယၢဝ်းၵေႃႈ သဵင်ဢွၼ်ႇၶႃႈ တပီႈႁၢင်ႈပေႃးသၼ်ႇလွႆလွႆ သြႃႇၸဝ်ႈပဵၼ်ၸဝ်ႈၶဝ် တပီႈၵေႃႈတေၶႃႈ ပေႃးလိုၵ်ႉလိူၼ်ၼႃႇဢလႃး လူဝ်ႇၸဝ်ႈသြႃႇ တူဝ်ႁဝ်းၶႂ်ႈၵိင်ႇလိူဝ်ၼင်ႇဝႃႈ ၽူႈၵွၼ်ႇတွၼ်းတူၺ်းၼႆႉၼေႃႈ ၶႃႈပဵၼ်တပီႈၵေႃႈတေၶႃႈ ဝၢင်းပူင်ပွႆႇၽႃႈ ၶႃႈတႄႉတႄႉၼႆၵေႃႈၼေႃႈ ၶႃႈပဵၼ်တပီႈ ႁိုဝ်ႁွၼ်ႇဝႃႈ တေၶႃႈပၼ်မႄႈမေႃၸဝ်ႈၵႂၢမ်းမႃးၵွၼ်ႇ။ ၸွင်ႇဝႃႈ ၵူၺ်းၵႃႈ မႄႈမေႃၸဝ်ႈၵႂၢမ်း မိူဝ်ႈၵမ်းၼႆႉ ၶိုၼ်းၶိုင်ၵျၢမ်ႇသွၼ် ၶိုဝ်းလွင်ႈႁဝ်းပီႈထၢမ်ၼႃႇ သူၼႆႉ ၶဝ်ပဵၼ်တႆးၸႅတ်ႈတႆးၸၢင်ႇ ဢမ်ႇၸႂ်ႈတႆးၸႅတ်ႈတႆးၸၢင်ႇ လူင်လူင်လၢင်လၢင် ၶိုၼ်းသၢင်ႈပျေႃႇမႃး တေႃႇၸႂ်ယၢင်ႇ ၸင်ႇႁႂ်ႈပေႃးလႆႈငိၼ်းၶေႃႈၵႂၢမ်းသူၼင်ႇဝႃႈ ၽူႈၵွၼ်ႇတွၼ်းတူၺ်းၼႆႉ ႁဝ်းၵေႃႈတေၶႃႈဝၢင်းပူင်ပွႆႇၽႃႈ ၶႃႈပၼ်မီးယူႇသၢင်ႈမိူင်း ပေႃးဢုင်ပွင်ၶဝ် ၵွႆးၶပ်ႉၶိုင်ၵွၼ်ႇၵႂႃႇ ဢၼ်တွၼ်းတူၺ်းၼႆႉ ႁဝ်းၵေႃႈလီလႆႈဝၢင်း ယွၼ်ႇ ၸိူင်ႉၼႆ ပိူၼ်ႈတႄႉဝႃႈ မၢၵ်ႇ ၸိူဝ်းၵေႃႈ ႁွင်ႉတူၵ်းတွႆႇသႂ်ႇ တွင်းတူၺ်းဝႃႈၼႆယဝ်ႉ။ ၵမ်းလႂ် ၵမ်းလႂ် လွင်ႈမႃးဝႆႉၼေႃႈ မီးလၢႆၵေႃႉ ၵေႃႈပိူၼ်ႈပႆတၢင်ႇ ပၼ်လုၵ်ႈၶမ်း ၶွႆတူၺ်းၽူႈယိင်း ပိူၼ်ႈႁႂ်ႈပၢႆႈဝႆႈၽၢတ်ႇယၢၼ်တၢႆ ၶႂ်ႈမႆႈတီႈၼႆႈ ပေႃးၵိင်ႇတၢၼ်ႇ ပီႈၼွင်ႉၸဝ်ႈတၢၼ်ႇၼႃႈတၢင်းသဵင်ႈဝႆႉ သိပ်းၽွင်ႈႁွတ်ႈၽႅဝ်ၵွႆး ႁဝ်းၵေႃႈယွၼ်းၵၼ် တေႃႇလႆႈတွင်းပၼ် ပတၢၼ်ႇရႃႇၸႃႇၸဝ်ႈမီးမုၼ်ၵွၼ်ႇၼေႃႈ ဢေႃႈၼေႃႈ။ ၼႆႉၵေႃႈ တူၺ်းယူႇ ပတၢၼ်ႇရႃႇၸႃႇၸဝ်ႈလူင် ၸဝ်ႈႁဝ်းၶဝ် လိင်ႇတႃႉ ၵျွင်းလူင် ၵၢင်မိူင်း ပၵ်းသိတ်ႉ သွင်ႇငၢႆႈဝႃႈၼေႃႈ ဢူၺ်းၼေႃႈ ၼမ်မီးၵျေႃႇ လင်လီလင် သတၢင်ႇႁွင်ႇဢိူဝ်ႈ ႁင်းၽမေႃၸဝ်ႈၽၢမ်း မီးမေႃၸဝ်ႈၽၢမ်း ၼႂ်းတီႈလၢတ်ႈ မဵဝ်းၸိူင်ႉႁိုဝ်ၵေႃႈ ယွၼ်းၼပ်ႉယမ်ၸဝ်ႈႁဝ်း ၵူႈတူၼ်ၵူႈပႃး ၵွၼ်ႇၼႆႉၵႄႈၵၢင်ပွႆး သင်ဝႃႈတူၺ်းလူ ပတၢၼ်ႇတႃႇသြႃႇၸဝ်ႈလူင် ၵေႃႈပဵၼ်ၸဝ်ႈၽၢမ်းငၢႆႈဝႃႈၼႄႇ။ ၼႆႉၵေႃႈတူၺ်းလူ ၸဵမ်မၼ်းဝႃႈ တေႃႇသၢၵ်ႈတေႃႇၸဝ်ႈၶႃႈ မၼ်းၼမ်ၼႅၼ်ႈၼႃႇ မိူင်းၸဝ်ႈၵႅၼ်ႇသၢင်ႈ တေမႃးၸွႆႈ ဢူၺ်းၵေႃႉၶမ်းၽုၵ်ႇတွင်ႇ ၵွႆးမီးယွင်ႈ ၶုၼ်ၵုင်ႇၵမ်ယႂ်ႇ တူၼ်ၸဝ်ႈပဵၼ်ၸဝ်ႈႁဝ်းၶႃႈ တႄႇငဝ်ႈၵျွင်းလူင်ၶႃႈၼေႃႈ။ သင်ဝႃႈၼႆၵေႃႈ တူၺ်းလူ ပတၢၼ်ႇရႃႇၸႃႇ ၸဝ်ႈလူင်ၸဝ်ႈၶႃႈၼႆႉ ၶဝ်ပဵၼ်မႁႃႇထေႇရ ဢေႇၵမႁႃႇပၼ်ႇတိတ ၶမ်းၸဝ်ႈ ပဵၼ်ၸဝ်ႈတႄႇငဝ်ႈထတ်းသၢင်ၼေႃႈ ၸဝ်ႈၼေႃႈ။ သင်ဝႃႈသပ်းတေႃႇ 85 ပီ ဝႃႈတေႃႇ 65 ဝႃႈၼႆ ငၢႆႈၼေႃႈ။ ၵႂႃႇ ၸွင်ႇၵွႆႈၽၢႆႇ ပျေႃႇၶၢမ်ႇ တႃလူင်းၵျႃႇ ၶမ်ႈၼႆႉ တွင်းပၢၼ်ႇ ယွၼ်းၼႃႈၶႂၢင်ႉ ၵူႈၸဝ်ႈ ၵူႈတူၼ် ၵူႈပႃး လူႇၶႂၢင်ႉ ပိူဝ်ႈတၢင်းပေႃႈမေႃၸဝ်ႈၵႂၢမ်းၵေႃႈ ႁဝ်းဢွၼ် ႁႂ်ႈတွၼ်ႈဝိဝ်ႇၸၵ်းၵၼ်ၼႃႇၼေႃႈ ၼေႃႈ။ မိူဝ်ႈၵႆႈဝႆႈၵေႃႈ ၸွႆႈဢိူဝ်ႈ ၸွႆႈဢိူဝ်ႈၼႆႉ ၼၢင်းဢိူဝ်ႈ ၼၢင်းသူၼိမ်ၸႂ်ၶိူဝ်းတႆးႁႃႉ တူၺ်းတူဝ်ၼုင်ႈသီၶူးတႆး ၶူၼ်ႁူဝ်တေပဵၼ်ၶိူဝ်းၶႆႈ ယႃႇပၢၼ်ႇမရိၵၢၼ်ႇ ႁိုဝ်လႃႇၼၢင်းၵဝ်ဢိူဝ်ႈ ဝၼ်းၼႆႉ ႁဝ်းတေလၢတ်ႈၼႄလွင်ႈၸႃႇတိ ၸႅတ်ႈၸႅတ်ႈမၢၼ်မၢၼ် ၵူဝ်ပွႆႇၸိူဝ်ႉၶိူဝ်းမဝ်ၸၢမ်း ပႂ်ႉတွင်းၽႃႇမဝ်လွင်ႈၵႂၢမ်းႁဝ်းၶူး သင်ဝႃႈၶိူဝ်းတႆးၸႅတ်ႈၸႅတ်ႈတႄႉ ဢမ်ႇၸႂ်ႈတႆးတီႈပိူၼ်ႈဝႃႈ ဝႃႈၼႃႇ ႁဝ်းလႆႈၶဝ်ႈပဵၼ်တႆးၶွၼ်ႇမႃးၼႆႉ တႆးၼိူဝ်တႆးၶွၼ်ႇ မၢၼ်ႇမႃးၼႆႉ ၵူႈပႅတ်ႈၸႃႇတိ တၢင်းတႆး တၢင်းတီႈပွတ်းတႂ်ႈ သင်ဝႃႈၼုင်ႈၶူဝ်းတႆး သင်ဝႃႈၽၢႆႇၼိူဝ်ၼႆႉ လႄႈ ပႂ်ႉထွမ်ႇၵွၼ်ႇ ႁဝ်းၵေႃႈတေၶႆႈၼႄလၢတ်ႈယႂ်ႇယႂ်ႇ တွင်းတႃႇၼႃႇ ၸေႃႇလီမၢဝ်ႇ ဢိူမ်ႈ ႁိုဝ်တွၼ်ႈလွၼ်ႉ ၶွတ်ႇမိူင်းသိဝ်ႇ ၶမ်ႈၼႆႉ မၼ်းထိုၵ်ႇယုင်ႈတၢၼ်ႇ ပၵ်းၶွၼ်ႉ ၸွၵ်းလႄႈမၢၵ်ႇ ၵေႃႈတေတွႆႇၺႃးလေႃး ၸူးၵၼ်ၼၼ်ႉၼေႃႈ ၶမ်ႈၼႆႉၼေႃႈ။ သဝၢတ်ႇတူၺ်းလူး ၵၢပ်ႈမိူဝ်ႈလဵဝ်ၼႆႉ မၼ်းၶဝ်ႈပဵၼ်ၵၢပ်ႈသူၺ်ႇသူၺ်ႇလိတ်ႉဢႃႈ ႁဝ်းလႆႈၵူၼ်းၶိတ်ႉမီး ၶိတ်ႉၵၢပ်ႈၶိတ်ႉပၢၼ်ၼၼ်ႉၼေႃႈ။ မိူဝ်ႈၵႆႈၸၢႆး သင်ဝႃႈယိင်းၶၢဝ်လၢဝ်လင် မီးမေႃၸဝ်ႈၵႂၢမ်းတႄႉ မၼ်းႁိုင်မႅၼ်ႈၼႃႇ ပၢၼ်ၸိူဝ်းႁဝ်းၼႆႉ ၵိုင်ႇတၢၼ်ႇပဵၼ်လုၵ်ႈၼွင်ႉလၢၼ်ၸၢမ်း ပႂ်ႉတွင်းထွမ်ႇသေၵမ်း သင်ၸိူဝ်ႉၼေႃႈ ၸဵမ်မိူဝ်ႈပၢၼ်ပႃႇတီႇယူႇၼိတ်ႉယဝ်ႉၼေႃႈ ၶမ်းၵူမ်ႈၵူၼ်းၼေႃႈ ဝၼ်းၼႆႉ ဢသၢၵ်ႈ 13 လမ်း တၢမ်တူဝ်ၵႂႃႇ ပဵၼ်မႃးမီးမေႃႁွင်ႉၵႂၢမ်းၵူႈၶိင်ႇၶႃႈ မဵတ်ႉတႃႇဝႃႇသၼႃႇႁဝ်းသူင်ႇပၼ် ၵူႈတီႈၵူႈတၢင်း ႁဝ်းပၢင်ႇၽၢင်ႁၢင်ႈသၢင်ႈလၢင်း ဢၼ်ၼႆႉၵေႃႈလႆႈဝႃႈ ၵုသူဝ်ႇယႂ်ႇၼႅၼ်ႈၼႃႇ ဢေႃႈ ပိင်ႇၺႃႇထႅင်ႈ ပိင်ႇၺႃႇၶႃႈတတ်းပွႆးပၼ်ၼႆၼေႃႈ။ သဝၢတ်ႇတူၺ်းလူး ၵၢပ်ႈသူၺ်ႇသူၺ်ႇလိတ်ႉၼႆႉ ၶမ်းၵႂၢမ်းၵူၼ်းၼႆႉ ဝႆႉၵႃႈပိူဝ်ႈဢသၢၵ်ႈ ဢယွႆႈသၢၵ်ႈတေႃႇၵေႃႈ မၼ်းယႂ်ႇၼႅၼ်ႈၼႃႇၼေႃႈ 60 ပၢႆ သၢမ်ဢမ်ႇထၢမ်ၵေႃႈ ၵႅမ်လၢတ်ႈၸူးၵၼ်ၼေႃႈ။ ၵူၼ်းယွင်ႈသီတေၶီႈၽဝ်ႇ ႁဝ်းဝႃႈမၼ်းပိူင်လမ် တေသမ်ႉပဵၼ်ၸိူင်ႉၵေႃႈ ၸၢႆးပွင်ႇၸႂ်ႁၢမ်းလွႆလွႆ။ တႄႉဝႃႈ ၼိုင်ႈၶူးတႆးတႄႉ ၶဝ်ပဵၼ်ၶူးတႆး ၸႅတ်ႈၸႅတ်ႈမၢၼ်ႇမၢၼ်ႇၼႃႇ၊ ပေႃးပဵၼ်တၢင်းၼိူဝ်တႄႉ ဢမ်ႇၸႂ်ႈလႄႈဝႃႈ ၶဝ်ပဵၼ်ဢင်းၵိတ်ႉ ဢမေႇရိၵၢၼ်ႇၼႃႇ ထၢင်ႇတွၼ်ႈ မေႃၸၢင်ႈၵႂၢမ်းပွႆး ႁဝ်းဝႃႈ ၵူဝ်ၸိူဝ်ႉၶိူဝ်းၶႄႇတႆးၼႆႉ တူၵ်းႁၢႆၼႆၼေႃႈ။ သဝ်းယူႇတီႈၸႂ်ၶၢၼ်ၽွႆးမႃးဝႃႈၼႆႉ ယၢမ်းၶႃႈၶိင်းၼႃႈၵျႃႇတွၼ်ႈ တီႈၼင်ႇဝႃႈ မိူဝ်းႁွင်ႉၵႂၢမ်းတီႈပွႆႇသေတေႃႇတူၼ်ႈတီးမိူင်း ၸွင်ႇႁူၵ်းႁၢင်ႈၽွင်းတူဝ်လဵဝ် ႁမ်ႉပေႃးမီးသင်ဝၼ်းလႄႈယဝ်ႉ။ ႁိင်ၵေႃႈႁိင်တႄႉလႆႈၼႃႇ ဢူၺ်းမွၼ်းၵူၼ်းၵျေႃႇမွၵ်ႇၵဝ်ႇ သင်ဝႃႈ ဢသၢၵ်ႈဢယွႆႈၵေႃႈ ယႃႇယွၼ်းၼေႃႈ၊ မႃးၵေႃႈ မႃးႁိုင်ၼၼ်ႉၼႃႇၼေႃႈ၊ ၵျႃႇလီယူႇဝၼ်း ဝႃႈၶူဝ်လူမ်းၶဝ် ပေႃးတၢၼ်ႇပၢၼ် မွၵ်ႈသူမွၵ်ႈႁဝ်း လႆႈပွင်ႁူမ်ႈၵၼ်ၵႂႃႇ မိူင်းပိူၼ်ႈၼႆႉတႄႉ ၵေႃႈပိူၼ်ႈထၢမ်ဝႃႈ ၽႂ်ၼၼ်ႉၼၢင်းဢိူၺ်း၊ ဢေႈ ၽႂ်ၼၼ်ႉၼၢင်းဢိူၺ်း ႁဝ်းၵျၢမ်ႇတႄႉလၢတ်ႈတီႈပိူၼ်ႈ သူၼႆႉပဵၼ်လုၵ်ႈၸၢႆးၵၢင်ၼႆၵႂႃႇၼႆ။ ၸဝ်ႈၸဵမ်ၸႃႉ ၸဵမ်ၸႃႉ ပႂ်ႉထွမ်ႇမၢတ်ႈၵွၼ်ႇလႄႈ ဢူၺ်း သၢင်ႈတေႃႇဢၼ်ၼႆႉ ပႂ်ႉပႂ်ႉပီႈၼွင်ႉ သၢင်ႈမိူင်းသဵဝ်ႈ ၶမ်ႈၶဝ်ဝၼ်းၵႂၢင်ႈ ၶွပ်ႈၶဝ်ၵူႈၶိင်ႇၶၢၼ်ႉ လႅင်ၵႃႈၵႆ သၢႆၶူတ်ႉပၢၼ် ပိင်ႇႁွင်ႇ မီးပုၼ်ႈၽွၼ်း တႃႇတေလႆႈပူၵ်းပွင် ၵၢင်ၵီႈပွႆး ၶႅမ်ႉၸႂ် ပေႃးပေတၢၼ်ႇၼွၼ်း။ သင်ဝႃႈႁဝ်းၼႆႉ ၸႂ်ၵေႃႈပဵၼ်ၸႂ်တႆးဝႃႈၼႆ တူဝ်ၵေႃႈပဵၼ်တူဝ်တႆး ၸႅတ်ႈၸႅတ်ႈမၢၼ်ႇမၢၼ်ႇ ၵျႃႇလီယူႇဝၼ်း ဝႃႈၶူဝ်လူမ်းၶွၼ်ႇ ဢူၺ်း ပိူၼ်ႈၶၢၼ်ႉဝႃႈ ႁဝ်းၼႆႉပဵၼ်ၸိူဝ်ႉၶိူဝ်းၶႄႇတႆးၶွၼ်ႇဝၼ်းၼႆႉၼေႃႈ။ ၵွပ်ႈပိူဝ်ႈႁၵ်ႉသီၶိူဝ်းတႆးဝႃႈ ႁၵ်ႉသီၸၢဝ်းတႆး ႁၵ်ႉသီၵၢၼ်လီမိူင်းတႆး ၸင်ႇလႆႈႁဵတ်းပဵၼ်ၵၢၼ်လီပၢႆးမွၼ်းဝႃႈ။ မိူဝ်ႈၵိုၼ်းၸၢႆးၸင်ႇယွၼ်းထၢမ်ႁဝ်းမႃး ၸမ်ၵႃႈမီးယူႇသၢင်ႈသီႇ ပေႃးႁဵတ်းသၢင်ႈပၢင်ပွႆႇ ပျေႃႇပဵၼ်မုၵ်ႉၸုမ်းၸၢတ်ႈသႅင်ၶဝ်ၼႆႉ ၸႂ်ယူႇတီႈၼႃႈဢွၼ်ႇ ယူႇပိူင်မိူင်း ပမ်ႇႁၼ်ငဝ်ၶိုၼ်းၼႆႉ မၼ်းၽႄႈၶဝ်တေႃႇမၢၼ်ႈၽူႈ။ ႁွင်ႉၽူႈယႂ်ႇၵူၼ်းလူင် ႁွင်ႉမႃးတႃႇတေၵျေႃႇမူၼ်ႈပၼ် ပရိၸၢတ်ႈၶမ်းၽုၵ်ႈတႄႉ ပိူၼ်ႈၸင်ႇဝႃႈ မွၵ်ႇၵွၼ်ႇတႆးၼႆႉ ၶဝ်လႆႈဢသၢၵ်ႈဢယွႆႇ သၢၵ်ႈတၢၼ်း ၸၢတ်ႈသႅင်ၵေႃႈ မၼ်းႁိုင်မႅၼ်ႈၼႃႇ 30 ပီပၢႆ မိူင်းၵူၼ်းယဝ်ႉ သင်တေႃႇဢွၼ်ႇ ၼႆႉႁဝ်းမွၵ်ႇႁၢၼ် ၶႆႈလႅင်းလႅင်း ၵၢၼ်ၸိူဝ်ႉၶိူဝ်းၼႆႉ ႁဝ်းလူဝ်ႇမေႃႁၵ်ႉပႅင်း ထွတ်ႈထႅၼ်းၵၼ်ၼွႆႉၼေႃႈ။ မိူဝ်ႈၵႆႈၸၢႆးသမ်ႉမႃး ႁမ်ႉယိင်းမီးသင်လႃႈလႃႈဝႃႈ မီးလိၵ်ႈမီးယူႇ ၶဝ်ပဵၼ်လုၵ်ႈမီးပိူၼ်ႈ ပေႃးဢဝ်ၵႂႃႇၵေႃႈ မၼ်းပႆဝႃႈ သင်ၸိူဝ်ႉမီးလုၵ်ႈယိင်းလုၵ်ႈၸၢႆးၼႆႉ ႁဝ်းၵျၢမ်ႇတေႁွင်ႉမႃးသွၼ်ၼၼ်ႉၼေႃႈ။ ထွမ်ႇၵႂၢမ်းၼႃႈဢွႆး တီႈပိူၼ်ႈၼၼ်ႉ ပႂ်ႉပႂ်ႉၸႂ်လၢတ်ႈၼႄႁဝ်း ၸင်ႇဝႃႈ ဢယွႆႇဢတၢၼ်းၵေႃႈ တၢၼ်ႇလႆႈ ႁိုင်တၢၼ်ႇလႆႈပဵၼ် ပူႇၸၢင်ႈၼၢႆးၸၢင်ႈ ပူႇလွႆၶိင်းလွႆ ဢူၺ်း ပူႇၵျွင်းၼၢႆးၵျွင်း သေၶႃႈဝၼ်း ဝႃႈၶေႃႈလူမ်းၶဝ် ၵမ်းလမ်ၵေႃႈလႄႈၵေႃႈ လၢတ်ႈၼႄလီလူင်ဝၼ်း တိုၼ်းၵႂၢမ်းၸၢမ်းပဝ်ႇ တူၺ်းလီဢဝ် တေဢဝ်ၵေႃႈ ဢီးလုၵ်ႈယိင်းပိူၼ်ႈ ဢူၺ်း ပၢႆႈၽၢတ်ႇ ၵႂႃႇတၢင်းသၢႆးတၢင်းၶႂႃ ၼႂ်းမိူင်းတႆးၼေႃႈ။ ၼႆၵေႃႈ တူၺ်းလူး တေၸဵၼ်ၸႃ ၸဵၼ်ၸႃ မႃးပွင်လုၵ်ႈယိင်း လုၵ်ႈယိင်းပိူၼ်ႈ ၼမ်တီႈၶီႈၽဝ် ၸိူဝ်ႉၶိူဝ်းပေႃးလီၼေႃႈ။ ႁၢင်ႈၸွင်ႇတူၺ်းလူး ဢူၺ်း ၵဝ်ဢူၺ်း ၶူၺ်ပဵၼ်ၵႂၢင်ႈ ဢမ်ႇၼၼ်ၵေႃႈၼေႃႈ လုၵ်ႈယိင်းပိူၼ်ႈလီၼႆႉ ဢမ်ႇၼၼ်သုမ်းလီၼႆႉၼေႃႈ သင်တေႃႇဢၼ် ႁၢင်ႈႁၢင်ႈသၢင်ႈလၢင်ႈ ၵူၼ်းတေပဵၼ်ၼႃႈႁိူၼ်းၼႃႈယီႈဝၢမ်ႈၸေႈ ႁဝ်းဝႃႈမၼ်းၸိူဝ်ႉၶိူဝ်းၶူမ်ၼႆယူႇၼေႃႈ။ မၼ်းၼႆႉတူၺ်း မၼ်းၸႂ်ႈၸႂ်ႈ သင်ဝႃႈၼၢင်း ၼၢင်းမၼ်းၼႆႉ ထၢမ်ၶီႇႁဝ်းမႃး ၶီႇလုၵ်ႈၶီႇၵႃႈလုၵ်ႈမိူင်း လႃႇမႃးႁွတ်ႈမိူင်းသဵဝ်ႈ ၶမ်ႈၵေႃႈၸႂ်မွၵ်ႈၼႄႁဝ်း မၼ်းၵေႃႈဢဝ်ၸဝ်ႈဝႃႈ ၶၢမ်ႈၼမ်ႉလၢႆဝီႈ ဝီႈလွႆလၢႆလုၵ်ႈ သုၵ်ႈတိၼ်လၢႆတီႈ လႃႇၼၼ်ႉၵီႈသၢင်ႈတေႃႇ မေႃၵျေႃႇပၼ်တီႈၼႆႈ လူၸုင်ၸႃႇ ၵူၼ်းၵမ်ႈၵဝ်ၼၢင်းလဝ်ႈလၢတ်ႈမွၵ်ႇ မႅင်ႇၶိူဝ်းလွင်ႈမႃး ၽူႈမႃးႁၼ်လႆႈၼေႃႈၼေႃႈ။ ၸွႆႈၵူၼ်းလၵ်းမႅင်ႇသႅင်ယႃႈ တၢၼ်ႇလုၵ်ႈၸီႇလိၼ်လႅၼ် တီႈတဵင်ပိူင်သူႇ ၶဵဝ်မႃးယွတ်ႈၽႃၵေႃႈ ၶိုဝ်းဝႃႈႁဝ်းလႆႈပဵၼ်တၢင်ႇပၼ်ဝႃႈ ၵူၼ်းမေႃတူၺ်းလူး ၶဵဝ်ဝႃႈမိူင်းသဵဝ်ႈၶမ်း တီႈပဵၼ်ၼမ်ႉမီးယႂ်ႇ တိုၼ်းၶိုၼ်ႈသႂ်ယဝ်ႉ။ သင်ဝႃႈလုၵ်ႈဢွၼ်ႇၼႆႉၵႂႃႇၼႂ်းၼႆႉ သုတသီႇလ မင်ႇၵလႃႇ မၼ်းၵျေႃႇလီမၢဝ်ႇ မေႃၸဝ်ႈၵႂၢမ်းထုင်းဝၢင်းပိူၼ်ႈ ၸိုင်ဢၢႆႈၵူႈလီလၢဝ်လီၽႅဝ် ၵူႈတဵင်းတဵင်းမိူင်းမႃး မိူင်းၶႄႇၵႂႃႇလီၽႅဝ် ႁွတ်ႈမိူင်းၶၢင်ၼႆႉၼေႃႈ။ လဵဝ်မၼ်းၵေႃႈၸႂ်ႈၸင်ႇဝႃႈ မၼ်းၼၢင်း ၼၢင်း မေႃမႃးၸွမ်းတႃႉ ၽီႁူတေဢမ်ႇတေႃႇ ၽီသိုဝ်ႉၵႂၢမ်းၶွႆႈဝႃႈၼေႃႈ ၼၢင်းၵဝ် ဝၼ်းၼႆႉ ပႆတီႈၸွမ်းသဵၼ်ႈတၢင်းယၢင်းမႃး တေႃႇပေႃးႁွတ်ႈၽႅဝ်ပွႆး ၸဝ်ႈယူႇၵိၼ် ႁဝ်းမႃးၸွမ်းလိူဝ်မၼ်းၼႆႉၵေႃႈ သေၶႃႈတႄႉၼင်ႇဝႃႈ ဢေႃႈၼေႃႈ သင်တေႃႇဢွၼ် မေႃၸၢင်ႈၵႂၢမ်းၶွႆႈ ပေႃးလုၵ်ႉဢဝ်သဵၼ်ႈတၢင်းတီႈ ဢၼ်ပိူၼ်ႈၵူၼ်းၵႃႉၵုင်ႇသေၵႂႃႇလႄႈ ၼႆႉတေပဵၼ်သဵၼ်ႈတၢင်းၵႃႈတလႃႇၼေႃႈ ပိူၼ်ႈတၵ်းၶႂၢင်ႉၶၢၼ်ဝႃႈ တၢင်းသဵၼ်ႈႁူးလိူမ် ၸွင်ႇၸႂ်ႈၼေႃႈ။ ၸႂ်ႈၸင်ႇဝႃႈ ႁဝ်းမႃးၸွမ်းသဵၼ်ႈတၢင်းလူင်းမၼ်းမၼ်း ၼၢင်းမူတ်းထၢမ် ႁဝ်းမႃးတွင်ႈၺႃးၽိင်ႈဝႃႈ ထၢမ်ၸူးဝႃႈ ၸွင်ႇၺႃးႁႃႈပီ သိုဝ်ႈဝၼ်းၼႆႉ ၽေးပႃႈတႂ်ႈဢမ်ႇလႆႈၺႃးထႅင်ႈၽေး မႃးပႃႈတႂ်ႈဢမ်ႇလႆႈၺႃးထႅင်ႈၽေး သိုဝ်ႈမႃးပႃႈၼိူဝ်ၵေႃႈ ဢမ်ႇလႆႈၺႃးလွင်ႈယၢၼ်သူ ၸွမ်းတႃႇသၢႆတၢင်းၶူး ၸႂ်ယူႇတီႈႁဝ်းၵူႈၸွမ်း တီႈၼႃႈဝႃႈ လဝ်ႈၽၢင်ၽၢင် ႁၢင်ႈသၢင်ႈလၢင်ႈ သူၼႆႉပဵၼ်လုၵ်ႈတႆး ၸႅတ်ႈတႆးၸၢင်ႈ ဢမ်ႇလၢင်ႇဢမ်ႇလၢႆၵေႃႈ ၸၢႆးဢွၼ်ႇၶိူဝ်း ၸုမ်းၵိမ်သိူဝ်ၼႆၼေႃႈၼႄႇ။ ႁဝ်းလႆႈၶဝ်ႈပဵၼ်ၶိူဝ်းတႆး ၶႄႇတႆးၶႂၢၼ်ၼေႃႈ ၸင်ႇဝႃႈဢူၺ်းၼေႃႈ ပိူၼ်ႈၸင်ႇဝႃႈ တႆးၼိူဝ်ႁဝ်းၼႆႉ မေႃႁၵ်ႉၵၢၼ်ၸိူဝ်ႉၶိူဝ်းတႆး လၢတ်ႈမႅင်ႇသႅင်ယႃႈတွၼ်ႈတႃႇ ပီႈထၢမ်တွင်းမႃး ၵွႆးၶေႃႈၵႂၢမ်းသူၼၼ်ႉ ယႂ်ႇၶဵမ်ပေႃးႁူႉၸၵ်းၵၼ်ၼႆ မိူဝ်ႈၵႆႈၼေႃႈ။ ၵွႆးၵႃႈ လွင်ႈၼင်ႇၸႂ်ၸင်ႇဝႃႈ မိူၼ်ႁဝ်းမႃးၸွမ်းတၢင်းၼႆႉ မႃးႁၼ်သင်ၵွႆး ၼႆႉၸမ်သၢင်ႈလၢင်ႇ လိုမ်းၼႃႈလိုမ်းလင် ဢသၢၵ်ႈဢယွႆႇၵေႃႈဢူၺ်းၼေႃႈ။ သိင်ႇဢၼိတ်ႉတမ်ႇ ၸႂ်ငႃးသေ ၼိတ်ႉပၢႆပၢႆၼႆႉ သိၵူႈၵႂၢင်ႈ ႁဝ်းဝူၼ်ႉဢမ်ႇပွင်ႇ သီလွင်ႈသီလၢႆး ၵူၺ်းၵႃႈ ၶၼ်ၼႂ်းပိင်ႇၺႃႇ ၺႃႇ ထႅင်ႈပိင်ႇၺႃႇ လူႇၼႂ်းပၵ်းပႂ်ႉပိူၼ်ႈ တၢင်ႇၸိုဝ်ႈ သူဝႃႈၵူၼ်းၸၢႆး ၶၢမ်ႇလၢႆးၵေႃႈ မၢၵ်ႇၵဝ်ႈမီးၶူၼ်ယူႇၼွႆႉၼေႃႈ။ ၵမ်းၼႆႉ ၼႂ်းၵိင်ႇတၢၼ်ႇ ပီႈၼွင်ႉသၢင်ႈဝၢင်းသဵင်ၶမ်းမိူဝ်ႈ ႁဵတ်းပဵၼ်ပွႆးယၢတ်ႇၼမ်ႉၵျွင်းမႂ်ႇ ႁဵတ်းပဵၼ်ပွႆးလူင်ၶၢမ်ႇသၢင်ႈ ၶၢမ်ႇမႃး ၽီလႃႇဢွၼ်ႇ တႃႇမွႆးမိုင်းထႆး ယႃႇႁႂ်ႈလႆႈႁဵတ်းၼင်ႇသိုဝ်ႈသူင်ႇၼဵပ်ႉ ပၼ်မီးမေႃၸဝ်ႈၵႂၢမ်းဢွၼ်ႇ သူၼၼ်ႉႁဵတ်းၼႆ ထၢမ်တေႃႇလႆႈ ပိင်ႇၺႃႇထႅင်ႈပိင်ႇၺႃႇ လူပၵ်းပႂ်ႉပီႈၼွင်ႉ ပီႈယူႇသၢင်ႈမၢင်း ပီႈၼွင်ႉလႄႈ မိူင်းသဵဝ်ႇၶမ်း ပွၵ်ႉ 12 ၵူႈတီႈ တီႈၼႂ်းၵူႈၽၢႆႇၽၢႆႇ ဝိႁၢၼ်ၵျွင်းၵၢင်မိူင်းၼႆႉၼေႃႈ ဢလူႇတၵႃႇ လႄႈတင်းၸဝ်ႈသြႃႇၸဝ်ႈ ၸဵမ်သင်ႇၶႃႇၸဝ်ႈ ပေႃးတေပဵၼ်ပွႆး ႁဝ်းပိင်ႇၺႃႇထႅင်ႈ ပိင်ႇၺႃႇသွၼ် ပွၼ်ႈၵၼ်ႁႂ်ႈပေႃးၶိုၼ်ႈယႂ်ႇၵႂႃႇ မိူဝ်းၼႃႈၶဝ်ႈၵႆၼႆၼေႃႈ။ မိူဝ်ႈၵၢင်ၸဝ်ႈဝႃႈ ၸၢႆးဢိူၺ်း ၸၢႆး ပီႈၼွင်ႉၸဝ်ႈတႃႇၼ ၸႃႇၵႃႇသူၶဝ် ၽၵ်းသင်ၸၢႆးၵေႃႈ လိုမ်းလၢတ်ႈၼႄႁဝ်းၶူး။ ၵမ်းၼႆႉ ပိင်ႇၺႃႇထႅင်ႈပိင်ႇၺႃႇ ဢဝ်ၶေႃႈၵႂၢမ်းလႄႈ တမ်းပရိၵ်ႈသၢတ်ႈ ၸႃႇလီႇၸွင်ႇဝၢၼ်ႇဝႃႈ ၶူဝ်းလူင်းၶဝ် ၽႂ်ၵေႃႈၸၢမ်း ပိုတ်ႇတွင်း ထွမ်ႇဢဝ်ၶေႃႈၵႂၢမ်း တုမ်ႉၸူးၵၼ်မႃး ၶဝ်ဝႃႈၼေႃႈ။ ၵူၺ်းၵႃႈ တူၺ်းမိူဝ်ႈၵႆႈပႆႇလၢတ်ႈ ၵမ်းၼိုင်ႈ ၸွင်ႇလၢတ်ႈလီ ၵမ်းၼၼ်ႉ လီထၢမ်ၵၼ် လွႆးလွႆး လုၵ်ႈဢိူၺ်းၼေႃႈ ပိူၼ်ႈၼၼ်ႉၼေႃႈ။ ႁႂ်ႈပေႃးၵိင်ႇတၢၼ်ႇ ၸဝ်ႈပွႆးဢိူၺ်း လုင်းၸၢႆးၵႂၢင်ႈသႃႇ လႆႈၸူးႁွင်ႉ သိုပ်ႇပူင်ႁွတ်ႈမႃး ပၼ်ႁဝ်းၵေႃႈ ယိၼ်းၸူး ၸင်ႇဝႃႈလဵဝ် မိူဝ်ႈမီးတီႈႁိူၼ်းတီႈယေး မိူင်းသူသဝ်းဝၢင်းတႄႉ ၸင်ႇဝႃႈ ႁဝ်းလႆႈၵႂႃႇပွႆးသၢင်ႈလွင်း ပွႆးဢၢပ်ႇၼမ်ႉၵျွင်း မႂ်ႇၵျွင်းၵၢင်မိူင်း ပွၵ်ႉ 12 လႃႈသဵဝ်ႈၼႆႉ သၢင်ႈတွၼ်ႈ လဝ်ႈၵႂၢမ်းတၢင်ႇယွင်ႈ ပႃးလွင်ႈတႃႇၼ တၢင်းလူႇသင် တႃႇတေလႆႈမႃးလူႇပွင် ပီႈၼွင်ႉၸဝ်ႈတႃႇၼႁဝ်း ၶဝ်လႃႈၶမ်းၼႆႉၼေႃႈ။ လွင်ႈလူႇလွင်ႈတၢၼ်းၼႆႉ ၶမ်းၼႆႉ ဢဝ်ၵႂၢမ်းဝႃႈ ပေႃးလိူၼ် 5 မႂ်ႇ 3 ၶမ်းၼႃႈ ပီႈၼွင်ႉတေလူႇပူႇၸေႃႇၵၼ် တေႃႇသီၶျွင်ႇသီၶျႃႇ လွင်ႈတႃႇၼတၢင်းလူႇ တေၵပ်းၶိင်ႇ ဢသဵင်ႇလႄႈ ၽြႃးပဵၼ်ၸဝ်ႈ ၵူဝ်လႅင် တေႃႇယုၵ်ႉၽူႈ တေႃႇမုၼ်သုင်ၶမ်းလႃႈ တိုၵ်းပႃးၸဝ်ႈသင်ႇၶႃႇၶဝ်ၸဝ်ႈ တင်းၼမ်ဢိူဝ်ႈ တၢင်းလူႇလႄႈပႃးသင် ထၢမ်တွင်းတူၺ်း ႁႂ်ႈပရိလႅင်းပွင်ၵၢင်ၸေႃး ၸင်ႇဝႃႈ ဢမ်ႇၼၼ် လုၵ်ႉဢဝ်တီႈႁိူၼ်းတီႈမၢတ်ႈ တေၵႂႃႇပွႆးလႃႈသဵဝ်ႈဢႃႈၼေႃႈ၊ ပွႆးလူင်ၵျွင်းၵၢင်မိူင်းဝႃႈ၊ ပွႆးဢၢပ်ႇၼမ်ႉၵျွင်းမႂ်ႇ ပွႆးသၢင်ႈလွင်းၸဝ်ႈတႃႇၼ ဢမ်ႇၼၼ် ပႃးၸဵမ်မုင်ႉၽုၵ်ႇ မုင်ႉၵျေႃႇ မုင်ႉႁေႃႇ မုင်ႉၸွၵ်း မုင်ႉဢွၵ်ႇ မုင်ႉယႅတ်ႉ ႁႃထၢမ်တွင်းတူၺ်းလူးၼေႃႈ ယွႆႈပုင်ႇဝၼ်း တူဝ်ၶိင်းၼိင်းၶိုဝ်း ပႃးလွင်ႈတၢင်းလူႇသင် ပေႃးတွင်းဝႆႉၶိုၼ်းလၢတ်ႈမႃးပၼ်ၼႆၼေႃႈ။ သင်ဝႃႈၼႆ ၵူၼ်းၼၼ်ႉ ပႃးသေတႅင်ႇဝၢၼ်ႇ ၵႃႈၶႂႃႉတီႈဢၼ်မီးတီႈႁိူၼ်းၼၼ်ႉ ပႃးသင်ၼေႃႈ တႃႇတေလႆႈလူႇႁူမ်ႈပၢင်းၸဝ်ႈတႃႇၼ ၶဝ်ၸဝ်ႈတၢင်ႇၼမ် မီးၸိူင်ႉႁိုဝ် ၶႂ်ႈထၢမ်တူၺ်း မီးသင်လႃႈလႃႈတႄႉ ၵူဝ်ပိူၼ်ႈဝႃႈ ၵူၼ်းႁူႉၵိၼ်ႁူႉလူႇၼေႃႈ သင်တွၼ်ႈ ၸၢႆးပီႈလူၺ်း ၶိုၼ်းဝူၼ်ႉတူၺ်းၵွၼ်ႇ သွၼ်ဢဝ် လွင်ႈလၢႆးပိင်ႇၺႃႇ ယႂ်ႇသူၼၼ်ႉ ၶိုၼ်းလၢတ်ႈၶိုၼ်း ၶိုၼ်းလႆႈၼေႃႈ။ ၸဝ်ႈဝၼ်းၵွၼ်ႇလႄႈ လုၵ်ႈမႄႈၸဝ်ႈၵွၼ်ႇၵုသူဝ်ႇ ၵၢမ်ႇယႂ်ႇဢၼ်ၼႆႉ ပၵ်းပႂ်ႉလဝ်ႈ လီမိူင်းတႂ်ႈမိူင်းၼိူဝ် ထၢမ်တွင်းတူၺ်းၵၼ်ၼႆႉ ၼိုင်ႈၵူၺ်းၵွၼ်ႇလူႇၸႂ် လီမိူင်းတႂ်ႈမိူင်းၼိူဝ် ၸင်ႇဝႃႈတူၺ်းလူး ၸဵဝ်းထၢမ်ၵွၼ်ႇလူးလႄႈ ၸဵဝ်းလၢတ်ႈဝႃႈတူၺ်းလူး ပွႆးၵေႃႈမၼ်းလီ ၵေႃႈပႃးတႃၶဝ်ႁိုဝ်ၼႃႇၼႃႇ ၶဝ်ၶႂ်ႈၼွၼ်းၼိုင်ႈၼေႃႈ။ လုင်းသၢင်ႇၵဵင်းတႄႉ တႃႁၢင်ႈၵေႃႈလႅင်းၸႅင်ႈႁႅင်း ၶႂ်ႈၼွၼ်းလီၼႆႉၼႃႇ မႃးၼင်ႈၵၢင်ပွႆး တမ်းၶႅၵ်ႇၵမ်ႇ ၽႃႇတႃၶႂ်ႈၼွၼ်းႁၢင်ႈ မီးၼမ်မၼ်းၼႆၼေႃႈ။ ၸဝ်ႈတႃႇၼႃႇ ပဵၼ်ၼႃႇ ပတၼႃႇသြႃႇ ၸဝ်ႈတွၼ်ႈ ၸဝ်ႈပဵၼ်ၸဝ်ႈၶႃႈ ယူႇၵၢင်ႁဵတ်းၽိူဝ်ႇ မေႃၸဝ်ႈၵႂၢမ်းတေၵႃႈတေလႅဝ် လွင်ႈလၢႆးပိင်ႇၺႃႇ တေတမ်းၵႄႈၵၢင်ပွႆး ၵမ်းၼႆႉ တေႁပ်ႉပိင်ႇၺႃႇထႅင်ႈပိင်ႇၺႃႇ ႁဝ်းၸွႆႈၵၼ်ၵႂႃႇလဝ်ႈ မႃးမိူင်းၵႆႉ ၼႃႈႁိူၼ်းၵေႃႈဢမ်ႇၸႂ်ႈဝႃႈ ၼႃႈႁိူၼ်းၵေႃႈတေႁူမ်ႈ တၢင်းလုၵ်ႈယိင်းပိူၼ်ႈပၢႆႈၵႂႃႇၵူႈၶိင်ႇၶႃႈ။ ပီၼႆႉဝၼ်းငၢႆး ပဵၼ်ၵျွင်းၸိုင်ႈၵေႃႈ ၶိုၼ်ႈမွၵ်ႇ ၶိုၼ်ႈလၢတ်ႈတီႈၼႃႈႁဝ်း တေပဵၼ်ႁၢင်ႈလိူင်ႈႁၢင်ႈလင်လႄႈ 18 ပီ ႁဝ်းတိုၼ်းဝႃႈ ၼွၼ်းၵေႃႈၵူၼ်းလဵဝ်ၼွႆႉ။ သင်ဝႃႈ မိူဝ်ႈႁဝ်းလႆႈ ပိူၼ်ႈဝႃႈ လွႆယွႆႈ ပိူၼ်ႈပေႃးဝႃႈ မီးမၢၵ်ႇၵႆဢၢင်ႈ သင်ဝႃႈ လွႆၵၢင် ပိူၼ်ႈပေႃးဝႃႈ မီးမၢၵ်ႇၵႃႈယွၼ်း ၽၢႆႇႁွင်ႈ မီးမေႃၸဝ်ႈၵႂၢမ်းသူၼၢၼ်း ႁဝ်းတႄႉၵူႈလႄႈ မီးၽႃႈႁူမ်ႇ ပဝ်ႇလေႃးၽႃႉၵွပ်ႈလၢႆ ပေႃးလၢတ်ႈၼႄဢမျႃး လူႇၸုင်ႇၸႂ်ၶဝ်ၵေႃႈ ႁဝ်းဢၢႆတႄႉလႄႈၼေႃႈၼေႃႈ။ ပေႃးလႆႈဝႃႈ ၸဝ်ႈဝၢင်းသူၼႆႉ ၸိူဝ်းၼင်ႇၵဝ်ႇ ယင်းသင်ဝႃႈ ပဵၼ်မႄႈႁဝ်း ၶႂ်ႈၽႃႇဝၼ်းၸိူဝ်ႉၶိုၼ်း ပေႃးလီလႄႈ ၼႆႉလီတႄႉ ၸႂ်ႁဝ်းတႄႉ ၽူဝ်လီၵေႃႈ ပေႃးၺႃးၽူဝ်တေႃႇၽႆး သူယႃႉၵိၼ်လဝ်ႈ ၵႃႈၽူႈယိင်းၼမ်ၼႃႇၼႃႇ လူင်ၼေႃႈ ပွတ်းပၢႆၶဵဝ်လၢႆသေ ႁဝ်းၵေႃႈၶႂၢင်ႉဝတ်ႉပၼ်ဝႆႉ ၸဵမ်ၵူၼ်းၵူႈမဵဝ်း ပႆပုၵ်ႉတိတ်းၸိမ်ႈဢဝ်ပႃးႁဝ်း သင်ဝႃႈလၢတ်ႈမႅင်ႇသႅင်ယႃႈ ပေႃးၸဝ်ႈပၢင်ၼႆႉ တမ်ႈတီႈၼႆႈ လူႇၸုင်ႇၸႃႇ ၵၢင်ၵေႇၵူၼ်းယႃႈ ႁဝ်းတေမၼ်းဢမ်ႇသၢင်ႈတေႃႇ မၢင်ပွၵ်ႈၵိၼ်လဝ်ႈသူယႃႈ တိုၼ်းဝႃႈဢမ်ႇပျေႃႇ ပေႃးၵႂႃႇၵဝ်မႃး ယိင်းၽူႈယိင်းၼိုင်ႈၶႅၼ်းၼႃႇ ၼေႃႈ ၶဝ်မုၼ်းၶဝ်ပွင် တေပွင်ႁူမ်ႈၵၼ်လႆႈယူႇၼႃႇ တၢင်းႁၵ်ႉမၼ်း ပွင်ႁူမ်ႈၵၼ်လႆႈ လူင်ၼေႃႈ ၵူၼ်းလီဢိူၺ်းၼေႃႈ။ သင်ဝႃႈသူၸဵၼ်ၸႃႉ ၸဵၼ်ၸႃႉ လုၵ်ႈၵႂႃႇလႄႈဝႃႈ လုၵ်ႈပီႈၸဝ်ႈၵႂႃႇၼႆႉ ၵူႈသူႇၵၢမ်ႇယႃႇၼႆႉ ပွတ်းပၢႆၶဵဝ်လၢႆသေ ပေႃးတၢင်းႁၵ်ႉပွင်ႁူမ်ႈၵၼ်လႆႈၼႆတႄႉ သူၵေႃႈလီတေႃႉ ၶူဝ်တေႃႉလဵဝ် သေထွမ်ႇၸွမ်းႁဝ်း ၶႃႈမႃးလႆႈတၢင်းပျေႃႇ လေႃးၵီႇယတမူၼ်း ၵၢႆတူၼ်လဝ်ႈ တင်းဢႃႇသိၼ်ႇ ၸွႆႈထိုင်ၼႂ်းၵႃႇလီႇဝၼ်း ဝႃႈၶူဝ်ဝၢင်းၶဝ် ၸမ်လၢတ်ႈ မွၵ်ႇမႅင်ႇပၼ်ႁႂ်ႈလႅင်း ၸႂ်လူင်ၼွႆႉၼေႃႈ။ ဢၵျၢင်ႉၸရိတၶဝ် ၵူၼ်းၸၢႆးၼႆႉ ပေႃးႁဝ်းလူမ်ၵဵပ်းဢၼ်ၼႆႉ သူၼႆႉ ဢမ်ႇၸႂ်ႈၼႃႇ ၵူၼ်းၸၢႆးႁဝ်း ပႅၵ်ႇပႃး ၵူၼ်းလီဢိူၺ်း။ တႄႇဝႃႈ ၵူၼ်းၸၢႆးႁဝ်းၼႆႉ ပေႃးႁဝ်းဝႃႈ ယႃႇၵဝ်းၽူႈယိင်းၼေႃႈ ၼေႃႈ သူၼေႃႈ ဢၼ်ၼႆႉ ၵူၺ်းဝႃႈ ၼၢင်းႁဝ်းၼႆႉ ၶဝ်ပဵၼ်ၵူၼ်းၸၢႆးလႆႈလမ်လင် သႅမ်ႇပိင်းဝႃႈ လဵင်ႉၶဝ်ၼၢင်းယိင်းလၢႆၵေႃႉ မိူင်းၵူၼ်းၵေႃႈ ပွႆႇတူၵ်းယၢၵ်ႈတူၵ်းၽၢၼ်မၼ်းလႆႈယဝ်ႉ။ တႄႇဝႃႈ ၵွပ်ႈပိူဝ်ႈၵူၼ်းၸၢႆးၼႆႉ ၶဝ်လၢတ်ႈၵႂၢမ်းငၢၼ်း ႁႂ်ႈမၢင်ပွၵ်ႈတူၺ်း လုၵ်ႈၵူၼ်းၸၢႆးၼိုင်ႈၵေႃႉ ပွင်ပႃႇ ၵိုၵ်းႁူမ်ႈၵၼ်လႆႈပဵၼ်ႁႃႈႁူၵ်းမီး ဝႃႈၼႆၼေႃႈ။ သင်ဝႃႈ တူၺ်းလူတွၼ်ႈတႃႇ မီးမေႃၸဝ်ႈၵႂၢမ်း တီႈႁဝ်းႁၢင်ႈထူပ်းတေႃႇ မၢၼ်ႈႁၢင်ႈၽူႈၸီး မၼ်းၸၢင်ႈလႅၼ်ၼႃႈ ၸၢင်ႈဝႃႈမၼ်းၸၢင်ႈၼွႆႉၼေႃႈ။ သင်ဝႃႈ ပေႃးၸၢႆးဢိူၺ်း ၸၢႆးဢိူၺ်း ပေႃးၶူဝ်ၵႂႃႇတဵမ်လူဝ်ႇလႆႈတေႃႇၽႆး သူယႃႉၵိၼ်လဝ်ႈလူဝ်ႇၼွၼ်းၼၢင်းၵဝ်ဝၼ်းၼႆႉဢိူၺ်း ႁဵတ်းဝႃႈၼၢင်းဢိူၺ်း ၼၢင်းဢႃႈ ပေႃးဝႃႈတေႃႇၽႆးၼႆႉ ပိူၼ်ႈဝႃႈ သၢမ်လႅမ်တူၵ်းငရၢႆးဢႃႈ ႁူဝ်ၵႂၢႆးၶိုၼ်ႈမိူင်းၽီ ဝႃႈၼႆ။ မိူဝ်ႈငႃးပွၵ်ႈဢမ်ႇပေႃးၸႃႉ ပေႃးလီသဝ်းသၢင်ႈမိူင်းၵူၼ်း တေမူၼ်ႈသိူဝ်း ၵျူဝ်းပၼ်ပီႈၼွင်ႉ ၸဝ်ႈယိၼ်းထွမ်ႇတၢင်းတႂ်ႈတၢင်းၼိူဝ် ႁဝ်းၵေႃႈတၢၼ်ႇတၢၼ်ႇ သူပီႈၶိုၼ်းလၢတ်ႈတွင်းထိုင်ၼႆႉၼေႃႈ။ ယူႇ ၸိုဝ်ႈယဝ်ႉ ၸႂ်ယဝ်ႉ ၼွၼ်းၵီႈသၢင်ႇတေႃႇ မွၵ်ႇၼေႃႇပၢၼ်ၵၼ် လီယိင်ႈဢွၼ် ၽူႈထွၼ်ၵွၼ်ႇ ၵူႈသူၵမ်ႇ ယႂ်ႇဝႃႈၼိူဝ်ၼွၼ်းၼၢင်းလွႆ ဢၼ်မိူဝ်ႈယၢမ်းတေႃႈလဵဝ်ၼႆႉ ၵေႃႈတေသမ်ႉ ၵေႃႈလၢတ်ႈလူပ်ႉတွပ်ႇတေႃႇသူ မိူဝ်ႈၵႆႈတႄႉၼႃႇ ၵဝ်ပၢၵ်ႇဝႃႈ ၼၼ်ႉၵီႈသၢင်ႇတေႃႇ သဵင်ၼွင်ႉႁဝ်းထၢမ် ပႆႇလၢတ်ႈပီႈၼွင်ႉ သူင်ႇယွၼ်း ၽၢင်ထူၼ်ႈၵူၼ်းတူ လီဢွၼ်သၢင်ႈတၢင်း တေႃႇမႃးႁွတ်ႈထႅဝ်သူ ႁဝ်းၵေႃႈၸူမ်းယၢၼ်ၼႃႇၼႃႇ ယွၼ်းၽၢင်လူင် ၵူႈဝၼ်းၼေႃႈ။ ၸဝ်ႈဝႃႈ ၵူၺ်းၵေႃႈ ၼၢင်းၵေႃႈ ၸင်ႇသမ်ႉပၵ်းဝႃႈ သူၼႆႉ ၶဝ်ပဵၼ်ၶိူဝ်းၶႆႈ လုၵ်ႈၸႂ် လိူဝ်ဝႃႈၼႆၼေႃႈ ၼွင်ႉၼေႃႈ။ လဵဝ်ၸွမ်းယဝ်ႉ ဢၢႆႈၶိုင်ၼိုင်ႈ ဝၢၼ်ႈယိင်းၼွင်ႉတႃမုၼ်း သမ်ႉၸၢင်ႈလွင်ႈၼိုင်ႈၼႃႇ ၶဝ်ပၵ်းဝႃႈ ၶတ်းၸႂ်ၵၢၼ်ပၢႆးမွၼ်း ၸွင်ႇယႃႇဝၢၼ်ႇသႅင်ၼွင်ႉႁဝ်းၵေႃႈ ၸွင်ႇဝႃႈ ပဵၼ်ၸမ်သႅင်ၵေႃႈ ၼွင်ႉၼႅင် ၵျေႃႇလိၼ်တွၼ်ႈမိူင်းၵူၼ်း ဢၼ်ၼႆႉႁဝ်းၵေႃႈ ၸူမ်းသူယူႇၼႃႇၼေႃႈ ၼွင်ႉၼေႃႈ။ ၸွင်ႇဝႃႈ ၵူၺ်းၵႃႈၼေႃႈ မိူဝ်ႈၼၼ်ႉ ႁဝ်းဢွၼ်တီႈၵွပ်ႈဝႃႈ ဢမဵဝ်း ႁဝ်းၽႅဝ်မႃး ၼိူဝ်ပွႆးၼိူဝ်လၢမ်းၼႆႉ မႃးၵိၼ်ၽၵ်းသင် ၵွႆးၵၢၼ်ပၢၼ်သၢမ်မိူဝ်ႈ လွင်ႈဢၼ်ၼႆႉ ယၢမ်ႈတႅမ်ႇသႅင်ၼႄပဝ်ႇ သၢမ်ၶိုၼ်း ၵေႃႈတွင်းၵႂၢမ်းဢွၼ်တၢမ် ၸွင်ႇဝႃႈ ပီႈၼွင်ႉသၢင်ႈမိူင်း ၸဝ်ႈၵမ်ႈဢွၼ်ႇၶဝ် ၸဝ်ႈၸွမ်လဵၼ်ႈၸွမ်လူႇ လႅၼ်ႈလႅၼ်ႈၼၼ်ႉၼႃႇ ႁဝ်းၵေႃႈ မိူဝ်းႁူပ်ႉထူပ်း တေႃႇမႃးၼႆႉယဝ်ႉ ပီႈ လွင်ႈယႂ်ႇဝၼ်းယိုၼ်း ၵွပ်ႈသၢမ်မၵႃး ႁဝ်းၵေႃႈ မေႃလဵင်ႉၽၵ်းၶႅမ်ႉ လႅၼ်ႈလႅၼ်ႈၼၼ်ႉၼႃႇ ၵိၼ်ယမ်ႉၸႃႉၵေႃႈ မၼ်းၵႅၼ်ႇဝၢၼ် ဝႃႈမၼ်းဝၢၼ် ၵေႃႈၽိတ်းလိုမ်း ၵႃႈတၢင်းယၢပ်ႇတၢင်းၽၢၼ်ၵွၼ်ႇယဝ်ႉၼေႃႈ ၼွင်ႉၼေႃႈ။ ဢေႃႈ ၸဝ်ႈဝႃႈ ၶဝ်လဵင်ႉႁဝ်းၵေႃႈ ၽၵ်းၵေႃႈၵျႃႉ ၶဝ်ႈၵေႃႈဝၢၼ် ပၢၼ်ၸၢမ်လူင်းၶဝ် ဢူၺ်း ပီႈၼႆႉ ၸွင်ႇယႂ်ႇဝၢၼ်သႅင်ၼႆႉလႄႈ ၵူမ်ႈ ၽၵ်းဢၼ်ပီႈၼွင်ႉဢၼ်ၼႆႉ တွၼ်ႈတဵင်ထုင်ႉမိူင်း သဵဝ်ႈၶမ်ႈဢွၼ်ႇ ၶဝ်လဵင်ႉႁဝ်း ၶဝ်ႈပၢင်ပွႆး ၸွင်ႇဝႃႈ ၽၵ်းဢေႃႈ ၶဝ်ပဵၼ်ၽၵ်းၶႅမ်ႉ ၽၵ်းလႅပ်ႈ ၽၵ်းဢမ်ႇၵူၼ်းဢမ်ႇမဵဝ်း ပီႈဢမ်ႇဢဝ်ဢသၢၵ်ႈဢတႃႇ ပိူၼ်ႈမၼ်းမၼ်းၼႃႇယႃႇ ၸဵင်ႇၶႃႈဝၼ်းၽၢၼ် ပိူၼ်ႈၵူၼ်းၸွႆႈ ၽၵ်းၵႅၼ်ႇၽၵ်းတၢင်ႇ ၸိူင်ႉဝႃႈ ႁဝ်းၵေႃႈ ၵဵဝ်ႇဢွၵ်ႇၵၼ်တလွႆးလွႆး ၵွႆးၵွႆး ၸွင်ႇႁႂ်ႈဝႃႈ ပိူၼ်ႈတွင်း ၶွင်ၶေႃႈၵႂၢမ်းမႃးၵၼ်ၼေႃႈ ၼွင်ႉၼေႃႈ။ ဢေႃႈ ၸဝ်ႈဝႃႈ ၵူၺ်းၵႃႈၼၢင်း ၶဝ်လဵင်ႉႁဝ်းၽၵ်းၼႆႉ တႃႇမီးၼိုင်ႈပဵၼ်မၢၵ်ႇၶိူဝ်ၸွႆႈ ပတိၽၢင်ၵူမ်ႈလဝ်ႈ ၶျေႃးၶိုင်ႈဝၢၼ်ႈ ပိတ်ႉတွင်း တွင်းၵူမ်ႈလဝ်ႈ ပၢႆႈၼႆႉၼေႃႈ။ မၢၵ်ႇၶိူဝ်ၸေႃး တွၼ်ႈတဵင်ထုင်ႉမိူင်း သဵဝ်ႈၶမ်းဝၢၼ်ဝၢၼ် ဝႃႈမၼ်းဝၢၼ် ၵွႆးၸွင်ႇၼၢင်းလႆႈၵိၼ်သႃႇ။ ႁႄႇလူဝ်ႇ ၸၢင်ႈပဵၼ်ပီႈသၢင်ႇၸၢႆးၵေႃႈ လဵင်ႉႁဝ်း မိူဝ်ႈၵႆႈၵႄႈဝၢၼ်ၼႆႉၼႃႇၼႃႇ ၸွင်ႇယွၼ်းလိုၼ်း ပူၼ်ႉပူၼ်ႉ မူတ်းၽႃႈ ၶဝ်လဵင်ႉႁဝ်း ၵူႈဝၢၼ်ႈႁၼ် ပူၼ်ႉၼႃႇလႃႈ ၵိၼ်ၵူႈဝၢၼ်ႈ ၵေႃႈမၼ်းဝၢၼ်လွင်ႈၵိၼ် ၸဝ်ႈဝႃႈ ၵူၺ်းၵႃႈၼၼ်ႉလႄႈ မိူဝ်ႈၼၼ်ႉ ၽၵ်းၵၼ်ၶဝ်ၸဝ်ႈလဵင်ႉမၼ်းတႄႉ မေႃသၵ်းၵတၢၼ်း ပိူၼ်ႈမၢၼ်ႈမၢၼ်ႈ ယႃႇယႃႇလူင်းၵၢၼ်ပၢၼ်ၸမ် လဵဝ်ၼႆႉ ဢဝ်ဝႃႈ ၽၵ်းငိုတ်ႈတႅမ်ႈ ၽၵ်းငိုတ်ႈတၢင်ႇ လိူဝ်ပူၼ်ႉၼႃႇလင် ဢၼ်လဵဝ် မၢၵ်ႇၶိူဝ်ၼႆႉတႄႉ ပိူၼ်ႈၽုၵ်ႇဢဝ်တီႈၼႂ်းသူၼ် တႃႇႁၢတ်ႇမၢၼ်ႈမၢၼ်ႈယႃႇယႃႇ တဵၵ်းဢဝ်ၼမ်ႉဢွၼ်ႇႁူတ်း သႂ်ႇၵူႈၶိင်ႇၶမ်ႈၶိုၼ်း ယူႇတႃႇသေႇ ပီၼႆႉဝၼ်းၵႃႈ ၸိူဝ်းၼၼ်ႉ ပီႈၼွင်ႉၸဝ်ႈပွႆႇဢွၼ်ႇ ဢဝ်မႃးႁႃလဵင်ႉ ၸိူဝ်းၸႃႉမႃးလူႇတၢၼ်း တီႈၸွင်ႇၶဝ်ၼႆယဝ်ႉ။ ၸဝ်ႈဝႃႈ ပိူၼ်ႈၵႃႈၼၼ်ႉ သူဝႃႈ ႁဝ်းလုၵ်ႉၶိုၼ်ႈမႃးၼႆႉ ဢလူႇဢတၢၼ်း ပႃးသင်ၵွႆး ဝႃႈၵၼ်ပၢၼ်ၸၢမ်း ႁဝ်းၵေႃႈတေလၢတ်ႈၸူး ယၢမ်ႈတႅမ်ႈယိင်းမႄႈၵၢင်ၽူၺ်။ ႁဝ်းၵေႃႈယူႇၵႆၼၼ်ႉလႃႇ ၼၢင်းဢိူၺ်း ၼၢင်းၶဝ်တင်းဝၼ်းၼိုင်ႈဝၼ်းဝၼ်းယႃႇယႃႇ ဢီႈႁႅမ်တႅမ်ႈၽၢင်ထူၼ်ႈၵူၼ်းၸွႆႈဢိူၺ်း။ သင်ၸိူဝ်ႉမိူၼ်ၼင်ႇပၢၼ်ၵူႈပွၵ်ႈပွၵ်ႈတႄႉ ပႆဢဝ်မၢၼ်ႇမၢၼ်ႇယႃႇယႃႇ ပေႃးႁႃႈဝၼ်းထိုင်ယုၵ်ႉဝႆႉယဝ်ႉ ၸွင်ႇယႂ်ႇဝၼ်းတူဝ်ၶိုၼ်းၸွႆႈဢိူၺ်း ပႆယိင်းထွမ်ႇဢဝ်ၶေႃႈၵႂၢမ်းမႃးၵၼ်လႄႈပီႈ။ ၸဝ်ႈဝႃႈ ပိူၼ်ႈၵၼ်ၼႃႇ ပိူၼ်ႈဝႃႈ လီပိူၼ်ႈၶဝ်ဢႃႈ ယဝ်ႉပိူၼ်ႈလႆႈထုင်ႉၸၢမ်ႇ တႆးႁဝ်းၵေႃႈ မီးၸိူင်ႉမဵဝ်းၼၼ်ႉၼေႃႈ ၼွင်ႉၼေႃႈ။ ဢၼ်ၼႆႉ ႁဝ်းၵေႃႈ ၶၼ်ဝႃႈၼေႃႈ လီပိူၼ်ႈၶဝ် ယဝ်ႉပိူၼ်ႈငိုၼ်း တၢင်းလူၼ်ႉတွၼ်းႁဝ်းပႃး ပေႃးဢၼ် ထိုင်သေဝၼ်းၼၼ်ႉ ပီႈၼွင်ႉယူႇသၢင်ႈမိူင်း သဵဝ်ႈၶမ်းဢွၼ်ႇၶဝ်ၸဝ်ႈ ယၢတ်ႇၼမ်ႉၵျွင်းမႂ်ႇ ပီႈလီဝၼ်းၼၵႃး ပဵၼ်လႆႈတၢၼ်ႇႁိုဝ်ၵေႃႈ ႁဝ်းၸၢမ်ႇၶိုင်ဢၢင်ႈ ၶတ်းၸႂ်လႆႈၵျူဝ်းၸႃး ႁႂ်ႈပေႃးလႆႈလူလႆႈပွင် ႁူမ်ႈလေႃးၶဝ်ယူႇ ၼေႃႈ ၼွင်ႉၼေႃႈ။ ၸဝ်ႈဝႃႈ ၸၢမ်ႇပေႃးၵူၼ်းလဝ်ႈ ၶိုၼ်းၸင်ႇသမ်ႉပၢၵ်ႇဝႃႈ ၵူၼ်းၸေႇတၼႃႇႁဝ်းမီးတႄႉ လူဝ်ႇတၢၼ်ႇၽၼ်းယွင်ႈၵေႃႈလႄႈ တၢၼ်ႇတူၼ်ႈယွင်ႈဢိူဝ်ႈၼၢင်းဢိူၺ်း။ ဢၼ်ၼႆႉဢူၺ်းၼေႃႈ ထုင်ႉၸၢမ်ႇၵၢၼ်တႆး ပေႃးဢမ်ႇၸႂ်ႈငိုၼ်းၸၢတ်ႈငိုၼ်းၸၢင်ႇတႄႉ ပေႃးပဵၼ်ငိုၼ်းပေႃႉငိုၼ်းႁႅမ် ငိုၼ်းၸူၼ်ငိုၼ်းလၵ်ႉ မၼ်းမၼ်းယႃႇယႃႇ လူဝ်ႇတၢၼ်ႇတူၼ်ႈ ပေႃးယဝ်ႉလႆႈတၢၼ်ႇၽၼ်းဢိူဝ်ႈ ၸွင်ႇယႂ်ႇဝၢၼ်ႇသႅင် မႄႈသၢဝ်တႆး လၢတ်ႈၼႄ ၸွင်ႇယႂ်ႇဝၢၼ်ႇသႅင်ၼွင်ႉ ၵႅၼ်ႇတွႆႇၼေႃႈ ယိၼ်းထွမ်ႇဢဝ်ႁၵ်ႉဝႆႉဝႆႉ ၵွႆးၵေႃႈၼၢင်းယႃႇ ဢဝ်ႁူမ်ႈၵူမ်ႈႁၢႆႉယႃႇပွႆႇ ဢဝ်ၵေႃႈၵႂၢမ်းလူၼ်ႉႁၢမ်းလၢႆၼႃႇၼေႃႈ ၼွင်ႉၼေႃႈ။